ၶၢဝ်ႇ သိုၵ်းမၢၼ်ႈတီႉၺွပ်းၶိုၼ်း ၽူႈၵွၼ်းတပ်ႉမ 9 9 ဢၼ်ၶၢဝ်ႇလိုဝ်းဝႃႈ တေလုၵ်ႉၽိုၼ်ႉ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇၼႂ်းဝၼ်းထီႉ 17 လိူၼ်ထူၼ်ႈ 6 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းဢေႃႈၶႃႈ တီႈၼႂ်းတွၼ်ႈၼႆႉ သိုၵ်းမၢၼ်ႈတီႉၺွပ်းၶိုၼ်း ၽူႈၵွၼ်းတပ်ႉမ 9 9 ဢၼ်ၶၢဝ်ႇလိုဝ်းဝႃႈ တေလုၵ်ႉၽိုၼ်ႉ ဝႃႈၼင်ႇၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈ။ ၼႂ်းဝူင်ႈၼႆႉ မီးၶၢဝ်ႇၼႂ်းတူင်ႇဝူင်းသိုၵ်းမၢၼ်ႈ လိုဝ်းဢွၵ်ႇမႃးဝႃႈ ၽူႈၵွၼ်းတပ်ႉၸုမ်းလူင် တပ်ႉမ 9 9 ၵႅမ်ၸွမ်ႁၢၼ် တိၼ်မွင်ႇၵျေႃႇ ၺႃးသိုၵ်းမၢၼ်ႈတီႉၺွပ်းၶိုၼ်းသေ ပူတ်းၸၼ်ႉပႅတ်ႈ ဝႃႈၼႆ။ မၼ်းၸၢႆးၺႃးတီႉၺွပ်း ၼႂ်းႁၢင်လိူၼ်မေႇပူၼ်ႉမႃးၼႆႉ။ ၵွၼ်ႇၼႃႈပႆႇၺႃးတီႉၺွပ်းၼၼ်ႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တေလုၵ်ႉၽိုၼ်ႉတပ်ႉသိုၵ်းမၢၼ်ႈၶိုၼ်းသေ တေယွၼ်းႁူမ်ႈၸွမ်း ၸုမ်းသိုၵ်းယၶႅင်ႇ AA။ ဝၢႆးၼၼ်ႉဢမ်ႇႁိုင် ၺႃးတီႉၺွပ်းပူတ်းၸၼ်ႉပႅတ်ႈသေ တိုၵ်ႉၵူတ်ႇထတ်းဝႆႉယူႇ ဝႃႈၼႆၶႃႈဢေႃႈ။ လွင်ႈတေႁူမ်ႈၸွမ်းသိုၵ်းယၶႅင်ႇၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ တပ်ႉၸုမ်းလူင် တပ်ႉမ 9 9 ၼႆႉ ပၵ်းတပ်ႉဝႆႉတီႈ ဝဵင်းမိတ်ႉထိလႃႇ တိူင်းဝဵင်းလိူဝ်ႇ မၼ်းတလေး။ ၵႅမ်ၸွမ်ႁၢၼ် တိၼ်မွင်ႇၵျေႃႇၼႆႉ တိုၵ်ႉႁပ်ႉပဵၼ်ၽူႈၵွၼ်းတပ်ႉၸုမ်းလူင် 9 9 ၼႂ်းႁူဝ်ပီ 2025 ၼႆႉၵူၺ်း။ ဝၢႆးႁပ်ႉပဵၼ်ၽူႈၵွၼ်းတပ်ႉၸုမ်းလူင်ယဝ်ႉ လႆႈဢဝ်ပုၼ်ႈၽွၼ်းၽႅၼ်ယၢၼ်ႇသိုၵ်း တီႈလႅၼ်လိၼ်မၵူၺ်း တင်းတိူင်းပႃႇၵိူဝ် ဢွင်ႈတီႈပဵၼ်ပၢင်တိုၵ်းၵၼ်တင်းသိုၵ်းယၶႅင်ႇႁၢဝ်ႈႁႅင်း။ ၽွင်းပၢင်တိုၵ်းၼၼ်ႉ လုၵ်ႈၸုမ်းတပ်ႉၸုမ်းလူင် တပ်ႉမ 9 9 လူႉတၢႆမၢတ်ႇၸဵပ်းၼမ် ဝႃႈၼႆ။ တႄႇၽႅၼ်ယၢၼ်ႇသိုၵ်း 1027 မႃးတေႃႇထိုင်ယၢမ်းလဵဝ် ၼႂ်းၶၢဝ်းတၢင်းပီပၢႆၼႆႉ သိုၵ်းမၢၼ်ႈပူတ်းလႆႈ ၽူႈၵွၼ်းတပ်ႉၸုမ်းလူင် 9 9 ၼႆႉ မီးၵႂႃႇႁႃႈၵေႃႉယဝ်ႉ ဝႃႈၼႆ။ ၼႂ်းၼၼ်ႉ ၵႅမ်ၸွမ်ႁၢၼ် ဢွင်ႇၵျေႃႇလုၼ်ႇ လူႉတၢႆၼႂ်းပၢင်တိုၵ်း၊ ၸဝ်ႈသိုၵ်းလူင် မူဝ်းမိၼ်းထုၼ်း လႄႈ ၵႅမ်ၸွမ်ႁၢၼ် တိၼ်မွင်ႇၵျေႃႇ ၺႃးတပ်ႉသိုၵ်းတီႉၺွပ်းဝႆႉၶိုၼ်း။ ၸွမ်ႁၢၼ် သူဝ်းလၢႆႇ ယၢမ်းလဵဝ်ပဵၼ်ၽူႈၵွၼ်းတိူင်း ငဝ်ႈငုၼ်းတိူင်းသိုၵ်းသၢမ်ၸဵင်ႇ လႄႈ ၸဝ်ႈသိုၵ်းလူင် သူဝ်းဝိၼ်းထုၼ်း တိုၵ်ႉႁၢပ်ႇၵၢၼ်ဝႆႉယၢမ်းလဵဝ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈလႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈတီႉၺွပ်းၶိုၼ်း ၽူႈၵွၼ်းတပ်ႉမ 9 9 ဢၼ်ၶၢဝ်ႇလိုဝ်းဝႃႈ တေလုၵ်ႉၽိုၼ်ႉၶိုၼ်းသိုၵ်းမၢၼ်ႈၼႆၵေႃႈ မီးၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၸၢႆးသုၼ်ႁၵ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင် ပီႈၼွင်ႉၽူႈပၼ်ႁႅင်းတင်းသဵင်ႈ ၵူႈၵေႃႉၵူႈၵူၼ်းယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။